ၸဝ်ႈၶဝ် ၸဝ်ႈၶဝ်လႆႈမႃး လီသဝ်းပေႃးတၢင်း လႆႈမႃးႁပ်ႉသွမ်းဝၼ်းၼႆႉၼႃႇၼေႃႈ။ ဢေႃႈၶႃႈ သွမ်းဝၼ်းၵေႃႈလႆႈပဵၼ် ဢႃႇႁႃႇရ တၢင်းၵိၼ်တၢင်းယႅမ်ႉ။ ဢေႃႈၶႃႈ ဢေႃႈၶႃႈ။ ၽြႃးပဵၼ်ၸဝ်ႈႁေႃးဝႃႈၸိူင်ႉႁိုဝ် သပ်ႉပေႇ သတ်ႉတႃႇ ဢႃႇႁႃႇရတိတ်ႉထိၵႃႇ ၵၢၼ်ပဵၼ်သတ်ႉတဝႃႇ ဢၼ်မီးတူဝ် ဢၼ်မီးၸႂ်တင်းမူတ်း ဢၼ်မီးတူဝ်ၸႂ်တင်းမူတ်းတင်းသဵင်ႈၼႆႉၼႆႉ ဢၼ်လႆႈဢိင်ပိုင်ႈယူႇၼႆႉ ပဵၼ်ဢီႈသင်ၼႆႉ ဢၼ်လႆႈဢိင်ပိုင်ႈယူႇၼိုင်ႈလွင်ႈၼႆႉၼေႃႈ ဢေႇၵၼႃႇမၵိင်ႇ သပ်ႉပေႇ သတ်ႉတႃႇ ဢႃႇႁႃႇရတိတ်ႉထိၵႃႇၼႆႉ ဢၼ်ၼၼ်ႉပဵၼ်ဢၼ်လႂ် ပဵၼ်ဢႃႇႁႃႇရတၢင်းၵိၼ်ၼႆႉ ဢၼ်မီးတူဝ်မီးၸႂ်ၼႆႉလႄႈ တေလႆႈဢိင်ပိုင်ႈ ဢႃႇႁႃႇရတၢင်းၵိၼ်ဝႃႈ ပေႃးဢမ်ႇလႆႈၵိၼ်ၵေႃႈ ၵူၼ်းႁဝ်းမၼ်းၸၢင်ႈယူႇလႆႈ။ ဢေႃႈၶႃႈ ၸႂ်ႈၶႃႈ။ ၸႂ်ႈ ၸႂ်ႈ။ ၸႂ်ႈၶႃႈ။ ၼႂ်းမိူဝ်ႈၼႆႉ ပေႃႈမႄႈၶဝ် မႃးလႆႈမႃးၵၢပ်ႈသွမ်း လူႇတၢၼ်းပၼ်ၼႆႉၵေႃႈ ပွင်ႇဝႃႈ လူႇတၢၼ်းပၼ်ႁၼ် ၸဝ်ႈၶဝ်လူႇၼၼ်ႉၼႃႇ ထိုင်ၶၢဝ်း ပေႃးဢမ်ႇလႆႈၵိၼ်ၼႆၵေႃႈ မၼ်းၼႂ်းတွင်ႉၼႆႉ မၼ်းတေတုၵ်ႉၶမႃး။ ဢေႃႈၶႃႈ။ ၼႃႇ ပုမ်ႁဝ်းၼႆႉ ႁဝ်းလႆႈႁဵတ်းလဵၵ်ႉမၼ်းသေႇသေႇ။ ဢေႃႈၶႃႈ။ ၵႂၢမ်းတႆးၵေႃႈဝႃႈၸိူင်ႉႁိုဝ် တိၼ်မိုဝ်းပဵၼ်ၶႃႈတွင်ႉ။ ဢေႃႈၶႃႈ။ ၽႂ်ႁွင်ႉပၼ်လၢႆမၼ်းၼႆႉ။ ဢေႃႈ။ မၼ်းႁွင်ႉပၼ်လၢႆ မၼ်းမီးတူဝ်လႆႈႁဵတ်းဢဝ်။ ဢေႃႈၶႃႈ။ တွင်ႉၼႆႉလႆႈ မီးယူႇၼိုင်ႈၶိုပ်ႈၼႆၵေႃႈ မၼ်းသႂ်ႇမိူဝ်ႈလႂ်ၵေႃႈ မၼ်းတဵမ်သေပွၵ်ႈ။ ဢေႃႈ ၸႂ်ႈ။ မၼ်းပဵၼ်ပဵဝ်ပွင်ႇၽႃႉယူႇ။ မၼ်းတဵမ်သေပွၵ်ႈ လႆႈသႂ်ႇပၼ် လႆႈႁဵတ်းပၼ်။ မီးဢပုမ်ႇဢၼ်ၼိုင်ႈ ဢၢႆႈပုမ်ႁေ ၼေႃႈ ႁဝ်းဝႃႈတူဝ်ၶၼ်ႇထႃႇၼႆႉၵေႃႈ ပုမ်ႁေ သမ်ႉသူပ်းႁေ မိုဝ်းႁေ တိၼ်ႁေ ၸိူဝ်းၼႆႉ ၶဝ်ၸိူဝ်းၼႆႉ သမ်ႉလႆႈႁဵတ်းၵၢၼ်ၼႃႇ တိၼ်ၵေႃႈလႆႈယဵပ်ႇယၢမ်ႈႁေ ၵႂႃႇႁေ မိုဝ်းၵေႃႈလႆႈယိပ်းလႆႈၵႅမ်ႈႁေ လႆႈႁဵတ်းၼၼ်ႉႁဵတ်းမဵဝ်းႁေၼႆႉ။ ဢေႃႈၶႃႈ။ သူပ်းၵေႃႈ ဢမ်ႇလႆႈယူႇလႆႈ သမ်ႉလႆႈၵဵဝ်ႉၵဵဝ်ႉယဵမ်ႈယဵမ်ႈႁေ ဢိုၼ်ပၼ်ၸိူဝ်းၼႆႉ။ ၶဝ်ဝႃႈ ၶဝ်သမ်ႉသူၺ်ႇပုမ်ၼႆဝႃႇ။ ဢေႃႈ။ ပုမ်ၼႆႉတႄႉ မီးႁႅင်းဝၼ်းယဝ်ႉဝၼ်းပီယူႇတိၵ်းတိၵ်းၼႆဝႃႇ။ ၸိူဝ်းပဵၼ်တိၼ်မိုဝ်းတႃတိၼ်ၸိူဝ်းၼႆႉ ၶဝ်သမ်ႉသူၺ်ႇပုမ်။ ၶဝ်ဢွၼ်ၵၼ်ဝႃႈ ႁဝ်းယႃႇပေႁဵတ်းပၼ်ဢၢႆႈပုမ်ၼႆၼႆဝႃႇ။ ယႃႇပေၵိၼ်ပၼ်မၼ်းၼႆဝႃႇ။ ယႃႇပေႁဵတ်းၶီႈၶႃႈၼႆ ယႃႇပေဢဝ်ဝႃႈၼႆ ယႃႇပေဢဝ်မၼ်းဝႃႈ။ တိၼ်ၵေႃႈယႃႇပေပႆ မၼ်းၶႂ်ႈၵိၼ်ၵေႃႈ မိုဝ်းၵေႃႈယႃႇပေယိပ်းၼႆဝႃႇ။ သူပ်းၵေႃႈယႃႇပေၵဵဝ်ႉ ယႃႇပေဢိုၼ် ၼႆ ၶဝ်ပျႃးသၼ်ႇတႃႇတေႃႇပုမ်ၼႆဝႃႇ။ ဢေႃႈၶႃႈ။ ပေႃးၼၼ်ၵေႃႈ ႁိုင်မႃး ႁိုင်မႃး တွင်ႉၼႆႉ ဢမ်ႇလႆႈၵိၼ်ႁႃၵေႃႈ မၼ်းႁွင်ႉမႃးၵေႃႈ မႅၼ်ႈၼေႃႈ။ ဢေႃႈ။ ၸွင်ႇႁွင်ႉ။ ႁွင်ႉၶႃႈ။ ပွၵ်ႈၼႆႉ ၶဝ်ပေႃးတွင်ႉမႆႈမႃး တွင်ႉၸွင်ႇႁွင်ႉ။ ႁွင်ႉၶႃႈ။ ႁွင်ႉ ႁွင်ႉ ဢေႃႈ ၼႆၵေႃႈ တိၼ်ႁေမိုဝ်းၸိူဝ်းၼႆႉ ဢလႃးဝူးဢႃႈ။ ဢေႃႈ။ လီၸင်ႇ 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 ၶဝ်ပၼ်ၵိၼ်ဢဝ် တွင်ႉၼႆႉၵေႃႈ ၶႅပ်းဢႃႈ လီလီ ႁွင်ႉ ဢေႃႈ လႄႈၵေႃႈ တိၼ်မိုဝ်းၼႆႉဝႃႈ တိူင်းမႃး တိူင်းမႃးၼႃႇ ၽိူဝ်ႇလႆႈၵိၼ်ႁၢင်ႈမႃးၼႆၵေႃႈ မိုဝ်းၵေႃႈဢမ်ႇမီးႁႅင်းယဝ်ႉ။ ဢေႃႈ။ တိၼ်ၵေႃႈဢမ်ႇမီးႁႅင်းယဝ်ႉ သူပ်းၵေႃႈဢမ်ႇၶႂ်ႈၸၢင်ႈလၢတ်ႈၵႂၢမ်းမႃးလႄႈ ဢူၼ်ႈတီႈၵၼ်ၼႃႇ။ ဢေႃႈ။ ဢေႃႈ။ ဢၢႆႈတွင်ႉၼႃႇ ပေႃးသူဢမ်ႇထႅမ်မၼ်းၵေႃႈလႆႈတႄႉ သူၵေႃႈမီးႁႅင်းလႃႇ ၵေႃႈလႆႈတူၺ်းမၼ်း သူမၼ်းၶိုၼ်ႈၵေႃႈ ႁဵတ်းၵၢၼ်ၼႆႉ သူဢမ်ႇႁၼ်လူးၼႆဝႃႇ။ ဢေႃႈ။ ၵေႃႈလႆႈဝႃႈ ဢေႃႈ ပေႃးၼၼ်ၵေႃႈ ၸႂ်တႄႉမႂ်းၼႆႉ တိၼ်ၵေႃႈၶိုၼ်းယၢင်ႈ မိုဝ်းၵေႃႈၶိုၼ်းယိပ်း တၢင်းၵိၼ်ၶိုၼ်းမႃးသႂ်ႇပၼ်ၼႆၵေႃႈ ၸႂ်ၵေႃႈမီးႁႅင်းၸွမ်းၵၼ်မူတ်း။ တိၼ်မိုဝ်းပဵၼ်ၶႃႈတွင်ႉ ပိူင်ႁွင်ႉပၼ်လၢႆ လႄႈ သပ်ႉပေႇ သတ်ႉတႃႇ ဢႃႇႁႃႇရတိတ်ႉထိၵႃႇ သတ်ႉတဝႃႇ မီးတူဝ်ၸႂ်ၼႆႉၼႆႉ လႆႈဢိင်ပိုင်ႈ တၢင်းၵိၼ်တၢင်းယႅမ်ႉ။ ဢေႃႈၶႃႈ။ တွင်ႉႁဝ်းၼႆႉ ဢဝ်ဝႆႉယေႃးၵႃႇ ၵူၼ်းၼၼ်ႉ မၼ်းၸိၵ်းႁူဝ်တေႃႇပၢႆတိၼ် မၼ်းမီးယေႃးၵႃႇ တၢင်းပဵၼ်ၵူႈတီႈ။ ဢေႃႈၶႃႈ။ ၼေႃႈ တႃၵေႃႈပဵၼ်တႃၸဵပ်း တႃၽူဝ်ႇ တႃမူဝ်း တႃၽေႉ တႃလႅင်၊ ႁူၵေႃႈႁူမေႃႇ ႁူၼူၵ်ႇ ႁူလပ်း ၶူႈၼင်ၵေႃႈၶူႈၼင်ဢိုၼ် ၶူႈၼင်တၼ် ၶီႈမူၵ်ႉယွႆႉ ၶူႈၼင်တႅၵ်ႇလိူတ်ႈဝႃႈ။ သူပ်းၵေႃႈမီးယေႃးၵႃႇ ၵေႃႈပဵၼ်ၶဵဝ်ႈမႅင်း ၶဵဝ်ႈၶိုၼ်ႈ လိၼ်ႉၸဵပ်း ၶေႃးၸဵပ်း ၼွၼ်းယူႇတီႈႁူဝ်မၢၵ်ႇၵေႃႈ ၵမ်းမႃးႁူဝ်မၢၵ်ႇၶတ်း ႁူဝ်မၢၵ်ႇၶိုၼ်ႈ ပီႇၵႆႇလၼ်ႇလုတ်ႈဝႃႈ။ ဢေႃႈ။ လူဝ်ႇႁူဝ်ဢူၵ်းသတ်းဝႃႈၼႆ မၼ်းလွတ်ႈတၢင်းပဵၼ်ယူႇတီႈ တွင်ႉပုမ်ၵေႃႈပဵၼ်တွင်ႉၸဵပ်း တွင်ႉၵႆႉ တွင်ႉပွင်း မၼ်းပဵၼ်ယေႃးၵႃႇမႃး ႁူဝ်ၶဝ်ႇ ႁူဝ်ၶဝ်ႇၵေႃႈ ႁူဝ်ၶဝ်ႇၶိုၼ်ႈ ႁူဝ်ၶဝ်ႇၶတ်း ၼွၼ်းယူႇတီႈၼေႃႈ။ တူဝ်ၶၼ်ႇထႃႇၼႆႉပဵၼ်ယေႃးၵႃႇ လႄႈၵေႃႈ ယေႃးၵႃႇ တင်းမူတ်းတင်းသဵင်ႈၼႆႉ ဢၼ်ယေႃးၵႃႇဢီႈသင်ၼၼ်ႉ ယႂ်ႇသေပိူၼ်ႈၼႆႉၼႃႇ ၵမ်ႈၽွင်ႈတေဝႃႈ ပေႃးပဵၼ်တုတ်ႈၼႆလႄႈ တေႃႇၸူဝ်ႈၼႆႉဢမ်ႇႁၢႆ ယေႃးၵႃႇၼႆႉ ယေႃးၵႃႇလူင်ယူႇ ၵူၼ်းၼၼ်ႉၸိူင်ႉၼႆ။ ၵမ်ႈၽွင်ႈဝႃႈ ပေႃးပဵၼ်ဢေႇတ်ႉၼႆၵေႃႈ ဢမ်ႇမီးဢီႈသင်မၼ်း ၵမ်ႈၽွင်ႈဝႃႈ ပေႃးပဵၼ်ၶူဝ်ႇဝိတ်ႉၼႆၵေႃႈ ၵွႆၼႆ ၵေႃႈဝႃႈၼိုင်ႈမဵဝ်း။ ဢေႃႈၶႃႈ။ ၵမ်ႈၽွင်ႈဝႃႈ ပဵၼ်ၼၢဝ်ၼူၵ်ႉၼႆၵေႃႈ ယေႃးၵႃႇယႂ်ႇ ပဵၼ်မၢၵ်ႇၶူင်ႇမွင်ၶေႃးၼႆၵေႃႈ ဢမ်ႇငၢႆႈ မၼ်းၵေႃႈတေဝႃႈၼိုင်ႈမဵဝ်း။ ၵူၺ်းၵႃႈ ယေႃးၵႃႇၸိူဝ်းၼၼ်ႉ ဢမ်ႇႁၢဝ်ႈႁႅင်းၼႆၵေႃႈ ႁၢဝ်ႈႁႅင်း ၵူၺ်းၵႃႈ မၼ်းပဵၼ်ၵၼ်တင်းၼမ်။ ဢေႃႈၶႃႈ။ ပေႃးပဵၼ်ၼၢဝ်ၼူၵ်ႉၼႆ ပေႃးၵိၼ်ယႃႁၢႆၵေႃႈ တၢင်ႇပွၵ်ႈ ၶဝ်ဢမ်ႇလူဝ်ႇၵိၼ်ဢဝ်လႄႈ။ ဢေႃႈၶႃႈ။ ၼေႃႈ ၶဝ်ပဵၼ် တွင်ႉၸဵပ်းၼႆႉ ႁဝ်းၵိၼ်ယႃႈ ပေႃးဝႃႈႁၢႆၵေႃႈ ႁဝ်းဢမ်ႇၵိၼ်ဢဝ်ယႃႈတွင်ႉၸဵပ်းၼၼ်ႉ။ ဢေႃႈၶႃႈ။ ႁဝ်းပဵၼ်ႁူဝ်ၶဝ်ႇၶတ်းၵေႃႈ ပေႃးႁဝ်းယူတ်းယႃၶႅၼ်းၵေႃႈ ႁဝ်းဢမ်ႇၶိုၼ်းၵိၼ်ဢဝ်ယႃႈႁူဝ်ၶဝ်ႇၶတ်း။ ဢေႃႈၶႃႈ။ ၼေႃႈ။ ဢေႃႈၶႃႈ။ လႄႈတီႈၸိုင် ၵူၼ်းၼၼ်ႉပဵၼ်တူတ်ႈၵေႃႈယဝ်ႉ ပေႃးမၼ်းတၢႆၵႂႃႇၸၢတ်ႈၼႃႈ မၼ်းပႃးလူင်းတူတ်ႈၼၼ်ႉၼေႃႈ။ ပဵၼ်ဢေႃႈ။ မၼ်းပဵၼ်ၶူဝ်ႇဝိတ်ႉလႄႈ တၢႆၵႂႃႇၵေႃႈ ၸၢတ်ႈၼႃႈမၼ်းပႃးလူင်းၶူဝ်ႇဝိတ်ႉၼၼ်ႉ။ ဢေႃႈၶႃႈ။ ၽြႃးပဵၼ်ၸဝ်ႈ ပိူၼ်ႈၼႆႉ ယေႃးၵႃႇဢၼ်ယႂ်ႇသေပိူၼ်ႈၼႆႉ ပဵၼ်သင်ၼႆ ယေႃးၵႃႇဢၼ်ယႂ်ႇသေပိူၼ်ႈၼႆႉ ၽြႃးပဵၼ်ၸဝ်ႈဝႃႈ သိၵိတ်ႉသႃႇ ပရမႃႇရေႃးၵႃႇၼႆႉ ဢၼ်ယႂ်ႇသေပိူၼ်ႈၼႆႉ ပဵၼ်ယေႃးၵႃႇတွင်ႉမႆႈၼႆဝႃႇ။ ဢေႃႈၶႃႈ။ ယေႃးၵႃႇတွင်ႉမႆႈသႆႈလိူတ်ႈၼႆႉ ပဵၼ်ဢၼ်ယႂ်ႇသေပိူၼ်ႈၼႂ်းၵမ်ႇၽႃႇ။ ဢေႃႈ သမ်ႉပဵၼ်ၵူႈၵေႃႉၼႆႉ။ ပဵၼ်ၶႃႈ။ ၶူဝ်ႇဝိတ်ႉၼႆႉ မၼ်းပဵၼ်ၵူႈၵေႃႉၼေႃႈ။ ဢေႃႈၶႃႈ။ ၼေႃႈ တူတ်ႈၵေႃႈ မၼ်းပဵၼ်ၵူႈၵေႃႉ ၼၢင်းလူင်ႇပဵၼ်ၵူႈၵေႃႉ။ ဢေႃႈၶႃႈ။ ယေႃးၵႃႇတွင်ႉမႆႈၶဝ်ၼႆႉ ၵူၼ်းႁူဝ်ၸီးၽႃႉၼႆႉ တင်းၵမ်ႇၽႃႇၼႆႉ လႆႈယႃပၼ်ၵူႈၵေႃႉၼႆႉ ၼိုင်ႈဝၼ်းလႆႈယႃသၢမ်ပွၵ်ႈၼိုင်ႈ။ ဢေႃႈၶႃႈ။ ၼိုင်ႈဝၼ်းသၢမ်တၢမ်ႇမၼ်းၼႃႇ။ ယႃႁၢႆဢႃႈ ဢမ်ႇႁၢႆပေႃး။ ဢေႃႈ ႁၢႆ ႁၢႆၶႃႈ။ ၵိၼ်မႃးလၢႆတၢမ်ႇ ၵိၼ်မႃးလၢႆတၢမ်ႇ။ ၵိၼ်သွင်တၢမ်ႇ။ ၼိုင်ႈဝၼ်းသၢမ်တၢမ်ႇၼႆႉ ၵိၼ်မႃးပေႃးႁိုင်ၼႃႇၼေႃႈ ပီ ဢဝ်လူင်းၵႃႈ ၼႂ်းၵႄႈၵၢင်ၼၼ်ႉၵေႃႈ ယဵတ်ႉယွတ်ႈ ယဵတ်ႉယွတ်ႈပၼ်ထႅင်ႈ လႆႈယႃသေႇသေႇ။ သၢမ်တၢမ်ႇၼႆႉ ပဵၼ်တီႈၵႄႈ တီႈၵႄႈၼၼ်ႉလႄႈ ယဝ်ႉၵေႃႈ တၢႆၵႂႃႇၸၢတ်ႈၼႃႈၵေႃႈ သမ်ႉတိုၵ်ႉပႃးထႅင်ႈဝႃႈ။ ပဵၼ်ၶႃႈ။ ယဝ်ႉၵေႃႈ တွင်ႉဝႆႉသႂ်ႇလိူတ်ႈၼၼ်ႉၵေႃႈ ပဵၼ်မူင်ႈပဵၼ်မႅင်းၵေႃႈ တိုၵ်ႉလႆႈႁႃၵိၼ်ၼၼ်ႉ မၢင်မၼ်းၼႃႇ။ ၸႂ်ႈၶႃႈ။ ၵႂၢႆးၵေႃႈႁႃၵိၼ်ယူႇ ယဝ်ႉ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  ဢမ်ႇလွတ်ႈ။ ဢေႃႈ ၼႆႉ မိူဝ်ႈၼႆႉၼႆႉ ဢၼ်ပေႃႈမႄႈၶဝ် မႃးႁဵတ်းပဵၼ် ဝႅပ်ႇဝိသႃႇမၵၢတ်ႈ သွမ်းၸဝ်ႈၶဝ်ၼၼ်ႉ ပွင်ႇဝႃႈ ယႃပၼ်ယေႃးၵႃႇၸဝ်ႈၶဝ် ၵမ်းၼိုင်ႈၼႆႉ။ ဢေႃႈၶႃႈ။ ပေႃးဢမ်ႇလႆႈၵိၼ်ၵၢင်ဝၼ်းၼႆႉၼႆႉ လႆႈတုၵ်ႉၶၼႃႇ မၼ်းလႆႈတင်းဝၼ်း။ ဢေႃႈၶႃႈ။ ဢၼ်ၼႆႉ တွင်ႉမႆႈသႂ်ႇလိူတ်ႈ ႁႂ်ႈလႆႈပဵၼ်ထူင်ၶဝ်ႈၸဵပ်းႁႃႉ။ ဢေႃႈၶႃႈ။ ဢၼ်ၼႆႉ ႁဝ်းမႃးၵၢပ်ႈသွမ်းၼၼ်ႉ ပွင်ႇဝႃႈ မိူၼ်တင်းဝႃႈ ႁဝ်းလႆႈယူႇဢီႈယႃႈၵမ်ႇၽႃႇ။ ဢေႃႈၶႃႈ။ ႁဝ်းလႆႈၸူမ်းမၼ်းၼႆႉၼႃႇ။ ဢေႃႈၶႃႈ။ ၵုသူဝ်ႇဢၵျူဝ်းၵေႃႈ လႆႈၵမ်ႉထိုင် လုၵ်ႈၶူၺ်လုၵ်ႈယိင်း ဢၸိူဝ်းၶဝ် ၼမ်ႉၶမ်းၶဝ်။ ၸႂ်ႈ ၸႂ်ႈ။ တႄႇဝႃႈ ၸိူဝ်းပဵၼ်မႄႈဢွၵ်ႇၶဝ် ၸိူဝ်းႁဵတ်း ၶုင်ၶဝ်ႈၽၵ်း ႁဝ်းဢၼ်လူႇလူႇတၢၼ်းတၢၼ်းၼႆႉ ႁဝ်းမႃးလူႇမုၼ်ၸဝ်ႈလႄႈ တေလႆႈပဵၼ်ၵုသူဝ်ႇ မၼ်းၸိုဝ်ႈလူင်။ ဢေႃႈၶႃႈ။ ဢၼ်ၸိူဝ်းပဵၼ်မႄႈဢွၵ်ႇၶဝ် ပေႃႈဢွၵ်ႇၶဝ် ႁႃလဵင်ႉၵူၼ်းႁိူၼ်း ၽႂ်ၵူၼ်းႁိူၼ်းမၼ်း မႄႈဢွၵ်ႇၶဝ် သမ်ႉလႆႈႁုင်ႁုင်တူမ်ႈတူမ်ႈၼႆၵေႃႈ ဢေႃႈၶႃႈ ႁဝ်းလူဝ်ႇဝႆႉၸႂ်လီလီ ႁဵတ်းတူမ်ႈမိူဝ်ႈ။ ဢေႃႈၶႃႈ။ ဢၼ်ႁဝ်းဝႆႉၸႂ်လီ တေႁေႃးလုၵ်ႈဢွၼ်ႇ လုၵ်ႈၵဝ်လၢၼ်ၵဝ် ၽူဝ်ၵဝ်ၸဝ်ႈၵဝ် ၵူၼ်းႁိူၼ်းႁဝ်း ႁႂ်ႈၶဝ်ပဵၼ်ယေႃးၵႃႇလူင်ၼႆႉ ႁႂ်ႈယေႃးၵႃႇၶဝ်ႁၢႆၼႃႇ ၼႆႁဝ်းႁုင်ပၼ်ဝၢၼ်ဝၢၼ်ၼႆႉ ဢၼ်ၼႆႉပဵၼ်ၵုသူဝ်ႇၼႆႉ မိူဝ်ႈႁဝ်းႁုင်ယူႇၵႅင်ႈၼႆႉ ပဵၼ်ၵုသူဝ်ႇ။ ဢေႃႈ ၸႂ်ၼၼ်ႉၼႃႇ ပဵၼ်ၸႂ်ၵုသူဝ်ႇ မၼ်းႁွင်ႉဝႃႈ ဢေႃႈ ၸႂ်ၼႆႉပဵၼ်ၸႂ်ၵုသူဝ်ႇ။ ဢေႃႈ ႁဝ်းႁုင်လဵင်ႉၶဝ်ၼႆႉၵေႃႈ ဝႆႉလီႁႅင်းပၼ်လီလီ ၶဝ်လႆႈ ႁႂ်ႈၶဝ်လႆႈၵိၼ်ဢိမ်ႇတွင်ႉဢိမ်ႇလဵင်ႉၶဝ်ၼႆႉၼႃႇ ပွင်ႇဝႃႈ ႁႂ်ႈယေႃးၵႃႇၶဝ်ႁၢႆ။ ဢေႃႈၶႃႈ။ ပေႃးသမ်ႉဝႆႉၸႂ်လီ ႁိုင်လီတႄႉ ၵႂႃႇ ယဵတ်ႉသႂ်ႇႁူၺ်ႈလႄႈ သႂ်ႇၼႃႇ ၵုသူဝ်ႇၼႆႉ ၼေႃႈ ႁဝ်းၵေႃႈလဵင်ႉမႃ ဢွႆႇမႃၼႆႉ ယေႃးၵႃႇမၼ်း ႁႂ်ႈမၼ်းႁၢႆၼႃႇၼႆႉ ဢၼ်ၼႆႉတႄႉ ပဵၼ်ၵုသူဝ်ႇၼေႃႈ။ ႁဝ်းႁုင်ၽၵ်းလီၽၵ်းဝၢၼ်ၵေႃႈ ႁဝ်းဢမ်ႇမီးၸေႇတၼႃႇ မိူဝ်ႈလႂ်ၵေႃႈ ၵူၺ်းႁဵတ်းၶီႈၶႃႈသူ ၵိၼ်ၵေႃႈယင်းၵေႃႈ ယဵတ်ႉသႂ်ႇယူႇလႆႈ ၼႆႉမၼ်း ၼႆႉမၼ်းၵုသူဝ်ႇၼေႃႈ။ ႁဝ်းႁဵတ်းယူႇ မီးၸႃႉ ၵႃႈႁိူၼ်းႁဝ်းၵေႃႈ မၼ်းၵုသူဝ်ႇ ပေႃးမေႃဝႆႉၸႂ်ၼႃႇ။ ဢေႃႈ ဢၼ်ၼႆႉႁဝ်းပဵၼ် ဢၼ်ၽြႃးပဵၼ်ၸဝ်ႈဝႃႈ ယေႃးၵႃႇလူင်ႁဵတ်းပိူၼ်ႈၼႆႉ ႁဝ်းယူတ်းယႃပၼ်ၵူၼ်းႁဝ်း ၼိုင်ႈဝၼ်းမီးၸဵတ်းပႅတ်ႇၵေႃႉၼႆၵေႃႈ ႁဝ်းလႆႈႁဵတ်းၵုသူဝ်ႇၵူႈဝၼ်းၼႆႉ ႁဝ်းလႆႈပွင်ႇၸႂ်ၸိူင်ႉၼႆ။ ဢၼ်ၼၼ်ႉ ၽူႈၼႆႉ ႁဝ်းပဵၼ်ႁဝ်းယႃ ႁဝ်းဝႆႉၸႂ်ဝႃႈ ႁဝ်းႁဵတ်းယႃပၼ်ယေႃးၵႃႇၵမ်ႇၽႃႇၶဝ်။ ပေႃးဢမ်ႇလႆႈၵိၼ်မႃး ၵူၼ်းၼႆႉ သမ်ႉၵႅင်ႈလႆႈလူႉၼႃႇ။ ၸႂ်ႈၶႃႈ။ ပေႃးဢမ်ႇလႆႈၵိၼ်မႃး သမ်ႉမေႃၸႂ်လမ်သႂ်ႇၵမ်ႇၸိူဝ်းၼၼ်ႉ။ ပေႃးတွင်ႉမႆႈမႃးၼေႃႈ။ ပေႃးတွင်ႉမႆႈမႃး သႂ်ႇလိူတ်ႇမႃး ၸႂ်လမ်ၵေႃႈ ပေႃးပိၼ်ႈပႅတ်ႈပိူၼ်ႈၶဝ်ၸိူဝ်းၼၼ်ႉ။ ဢၼ်ၼႆႉပဵၼ်ယေႃးၵႃႇလူင်ႁဵတ်းပိူၼ်ႈၼႃႇ။ ဢေႃႈၶႃႈ။ ဝႃႈၶဝ်လႆႈၵိၼ်ဢိမ်ႇၵိၼ်တဵမ်ၵေႃႈ ၶဝ်ၵေႃႈၸႂ်လီ ၶဝ်ၵေႃႈၸၢင်ႈႁဵတ်းၵၢၼ်ၶဝ်လီလီ။ ဢေႃႈ ၶဝ်ပဵၼ်ၵုသူဝ်ႇၵေႃႈ ပဵၼ်ၼႆ။ ဢေႃႈၶႃႈ။ ဢၼ်ၼႆႉ ယင်းမီးၼႆၵေႃႈၶႃႈၼႃႈ။ ႁဝ်းလႆႈဢဝ်ၶွင်ၽြႃးၵၢပ်ႈသွမ်း သင်ႇၶႃႇၸဝ်ႈၶဝ်လႄႈသင် လဵင်ႉလူၵူၼ်းႁိူၼ်းႁဝ်းလႄႈသင် ဢေႃႈၶႃႈ ၶဝ်ႈလိူဝ်ၽၵ်းလိူဝ်ႁဝ်း ပၼ်ၵူၼ်းၶေႃၵူၼ်းယွၼ်းလႄႈသင် ႁဝ်းၵေႃႈလဵင်ႉၶဝ်ႈမႃမႅဝ်းလႄႈသင်ၼႆၵေႃႈ ၼၼ်ႉၶဝ်ပဵၼ် ႁဝ်းယႃပၼ်ယေႃးၵႃႇၶဝ်။ ဢေႃႈ ယေႃးၵႃႇလူင်ၼႆႉ မၼ်းမီးၵူႈၵေႃႉ။ ၸႂ်ႈၶႃႈ။ ႁူဝ်ၸီးၽႃႉၼႆႉ ဢေႃႈ ဢၼ်ၵေႃႈ မၼ်းၵေႃႈမီးၵူႈၵေႃႉ လႆႈၵိၼ်ၵူႈဝၼ်းၼႆႉ ႁဝ်းယႃပၼ်ၵၼ်ၼႆႉ။ ဢေႃႈ ဢၼ်ၼႆႉပဵၼ်ၵုသူဝ်ႇႁဝ်း မၼ်းလႆႈပွင်ႇယဝ်ႉ ၵေႃႈလႆႈမႃးၵၢပ်ႈသွမ်းႁဝ်းၼႆႉၵေႃႈ ပဵၼ်ၵုသူဝ်ႇပွင်ႇယဝ်ႉ ၵေႃႈၶေႃႁႂ်ႈၸိူဝ်းၶဝ် တၢင်းႁွတ်ႈတၢင်းယဵၼ်း တၢင်းႁိူဝ်းတၢင်းယေး မီးတီႈၵႆ လူႇတၢၼ်းမႃးၼႆႉၵေႃႈ ၽွၼ်းလီၵုသူဝ်ႇမႃး ႁႂ်ႈလႆႈႁွတ်ႈထိုင်ၵၼ်ၼႆႉ ႁႂ်ႈလႆႈပူၼ်ႉယေႃးၵႃႇလူင်ၼႆႉၼေႃႈ ႁႂ်ႈလႆႈပဵၼ် ၼိပ်ႉပၢၼ်ႇၼ ပဵၼ်သဵင်ႈႁွတ်ႈတူဝ်ယေႃးၵႃႇၼႆႉၼႆႉ ပေႃးပႆႇႁွတ်ႈၼိပ်ႉပၢၼ်ႇၼႆႉ ပႆႇႁၢႆဝႃႈ။ ၸႂ်ႈၶႃႈ။ ၸႂ်ႈလီၶဝ်ဝႃႈၸိူင်ႉႁိုဝ်။ တၢင်းယူႇလီ ႁႂ်ႈမိူၼ်ၼင်ႇၸဝ်ႈပႃႇၵုမ်ႇၼႆႉ၊ ဢႃႇယု ႁႂ်ႈမိူၼ်ၼင်ႇၸဝ်ႈတႄႇမိ၊ သတိ ႁႂ်ႈမိူၼ်ၼင်ႇလွႆသႂ်မိူင်းၼႆႉ ၵူႈပၢၼ်ၶဝ်ယင်းသုမ်းၼၼ်ႉၼႃႇ။ ၸဝ်ႈပႃႇၵုမ်ႇ ၸဝ်ႈပႃႇၵုလႃႉၼႆႉ ၸဝ်ႈယူႇလီပိူၼ်ႈၼႃႇ ပဵၼ်ယႂ်ႇႁၢၼ်ႉၼႆႉ။ ဢေႃႈၶႃႈ။ တွၼ်ႈပဵၼ်ႁူဝ်ၶိုၼ်ႈႁူဝ်ၶႆႈ ၶီႈသၢမ်ပွၵ်ႈၵေႃႈ ဢမ်ႇတွၼ်ႈပဵၼ်။ ဢေႃႈ။ ဢသၢၵ်ႈယူႇမႃးၼႂ်းမိူင်းၵူၼ်းၼႆႉ 60 ပီၼႆႉ ၶႂ်ႈၼၢဝ် ႁၢဝ်ၵၢင်ႁိူဝ်ႉၼႆႉ ၵမ်းၵေႃႈဢမ်ႇမီးဝႃႈ။ ဢေႃႈ။ ထိုင်တီႈဢသၢၵ်ႈတဵမ်မႃး 60 မၼ်းမႃးၼုင်ႈယႃႈႁၢၼ်း ထိုင် 7 ဝၼ်း မၼ်းၸႅင်ႈတြႃး ပဵၼ်ယႃႈႁၢၼ်းတႃႇၵႂႃႇ။ ဢေႃႈ။ တေႃႇထိုင်ၸဝ်ႈယူႇၵႂႃႇ ယူႇထိုင် 80 မႃးပဵၼ်ယႃႈႁၢၼ်း ၶိုၼ်းယူႇထႅင်ႈ 80 ပီ ဢသၢၵ်ႈယူႇ 160 ဢိူဝ်ႈ။ ဢေႃႈ။ တေႃႇထိုင်ၸဝ်ႈၸၼ်ႇတေဢဝ် တေငွၼ်ႇၼႆႉၼႆႉ ယင်းဢမ်ႇၶႂ်ႈၼၢဝ် တေၵေႃႈၵႂႃႇပႆပႆ။ ဢေႃႈ။ ထိုင်တီႈဝႃႈ ၸဝ်ႈ မိူဝ်ႈၼႆႉတႄႉ ဢႃႇယုၵေႃႈသဵင်ႈယဝ်ႉ ၵဝ်ၸဝ်ႈတေဢဝ်ၼိပ်ႉပၢၼ်ႇမၼ်းမႃး ပၼ်ယႃႈႁၢၼ်းၸိုင် ၵဝ်ၸဝ်ႈ ၸဝ်ႈႁဝ်းတိုၵ်ႉယူႇလီ ပေႃးၸိူင်ႉၼႆ တိုၵ်ႉၵႂႃႇလႆႈပႆလႆႈယူႇ။ ဢသၢၵ်ႈၵႂႃႇ 60 ၵေႃႈ ပႆထိုင်ၶိင်ႇယဝ်ႉၼႆ ဢႃႇယုၶႃႈမူတ်းယဝ်ႉ ၶႃႈတေဢဝ်ၼိပ်ႉပၢၼ်ႇၼႆ တေလႆႈဢဝ်ၼႆ ၶႃႈတေၼင်ႈတြႃး ဢဝ်ၼိပ်ႉပၢၼ်ႇၼႆ ၼင်ႈတြႃး ဢဝ်ၼိပ်ႉပၢၼ်ႇ မၼ်းပဵၼ်ၶႆႈပဵၼ်ၼၢဝ်။ ဢေႃႈ။ ၵူၺ်းၵႃႈ မၼ်းပဵၼ်ၶႆႈပဵၼ်ၼၢဝ်ၵေႃႈ ယေႃးၵႃႇတွင်ႉမႆႈၼႆႉ မၼ်းၸင်ႇလႆႈမီး။ ဢေႃႈ။ ၼႆႉ တူၺ်းၸွမ်းၵိၼ်ၵူႈဝၼ်းၼႆႉ။ ဢေႃႈ။ ၼေႃႈ။ ဢေႃႈ ၶႃႈ။ ၶိုဝ်းႁဝ်းလႆႈမႃး တၢင်းၶဝ်ႈသွမ်းၽၵ်းသွမ်း ၸဝ်ႈၵဝ်ႇလႆႈသင် ႁဝ်းလႆႈၼိမူၼ်းတူၼ်ႈၵူၺ်း ၵူၼ်းႁိူၼ်းၵူၼ်းယေး ႁဝ်းလႆႈသင် ႁဝ်းဝႆႉၸႂ်ဝႃႈ ဢေႃႈ ႁဝ်းယႃၵၼ်ယေႃးၵႃႇၶဝ်ၼႆႉ ၼႆႉပဵၼ်ဢီႈယႃ ႁဝ်းတိုၵ်ႉၶဝ်ဢီႈယႃၼႆႉ ၼၼ်ႉပဵၼ်ၸႂ်မဵတ်ႉတႃႇၼၼ်ႉၼႃႇ။ ဢေႃႈ။ ဢေႃႈ ႁဵတ်းၼႆ တၢၼ်း ႁဵတ်းဝေႇဝိသၵ်ႉ ႁိူၼ်းႁဝ်း ႁဵတ်းၵၢၼ်ၼႃႈႁိူၼ်းႁဝ်းၼႆႉၵေႃႈ မၼ်းပဵၼ်ၵၢၼ်ၵုသူဝ်ႇ မီးလႄႈ ပိူၼ်ႈဝႃႈၸိူင်ႉႁိုဝ် သႅၼ်ပိူင်မီးတီႈၸႂ်ၼႃႇၼေႃႈ။ ဢေႃႈ။ ပေႃးမေႃဝႆႉၸႂ်တႄႉ ႁဝ်းႁဵတ်းသင်ၵေႃႈ တႃႇပိူၼ်ႈ ႁဝ်းသွၼ်တႃႇပိူၼ်ႈႁႂ်ႈလႆႈ တႃႇပိူၼ်ႈတႃႇႁဝ်းၼၼ်ႉၼႃႇၼေႃႈ။ ဢေႃႈ ၶႃႈ။ ႁဝ်းၵေႃႈလူဝ်ႇယႃယေႃးၵႃႇႁဝ်းၼႆႉ ယႃၵၼ်ယေႃးၵႃႇၶဝ် ၵွပ်ႈႁဝ်းဢေႇ ၶဝ်ၸိူဝ်းၼႆႉ မၼ်းလႆႈပဵၼ် ယေႃးၵႃႇတွင်ႉမႆႈသႂ်ႇလိူတ်ႇဢၼ်ယႂ်ႇပိူၼ်ႈၼၼ်ႉ ႁဝ်းၸွႆႈထႅမ်ပၼ်ၶဝ်ၼႆႉ ၶဝ်ႁူႉဢမ်ႇႁူႉ ၽႄႈႁဝ်းလူဝ်ႇႁူႉတူဝ်ႁဝ်း ၸူမ်းမၼ်းၵူၺ်းႁဝ်းၼႆႉ။ ဢေႃႈ။ ဢၼ်ၼႆႉ ယႃႇပဵၼ်ၸႂ်လီၸႂ်ၵုသူဝ်ႇၼေႃႈ။ ဢေႃႈ။ ဢေႃႈ ႁဝ်းၶဝ် မိူဝ်ႈၼႆႉ ႁဝ်းၸင်ႇမႃးပၼ်တြႃး ၵေႃႉတွၼ်ႈတွၼ်ႈၼိုင်ႈ ႁႂ်ႈလႆႈတွင်းဝႆႉ မၼ်းၸင်ႇႁဵတ်းၵၢၼ်ႁိူၼ်း ယႃႇပေၶၢၼ်ႉၵၼ်ၼေႃႈ။ ၵေႃႈၼၼ်ႉၵေႃႈၼႆႉ ဢိူဝ်ႈ ၵေႃႈၼၼ်ႉ မႃးသႂ်ႇၸႂ် လုၵ်ႉမႃးမိုၼ်ႉၶမ်ႈမိုၼ်ႉၶမ်ႈ ၼေႃႈ။ ၼႆႉၵေႃႈ ၼႆႉမၼ်းလိူဝ်ဝိၸႃႇၵုသူဝ်ႇ ဢၼ်ၼႆႉၶဝ်ပဵၼ်တၢင်းၵုၵႅမ် ထႅမ်ၸွႆႈယုတ်းယႃလႄႈ ယေႃးၵႃႇလူင် ယၢင်ႇ သိၵိတ်ႉသ ပရမယေႃးၵႃႇၼၼ်ႉဢေႃႈ ႁႂ်ႈလႆႈၶဝ်ႈပဵၼ်ၼိပ်ႉပၢၼ်ႇသ ပၸ်ႉသယေႃး ႁေႃး တုၵ်ႉၵုမ်ႇ ထႅမ်ၸွႆႈမၵ်ႉၺၢၼ်ႇ ပုင်ႇၺၢၼ်ႇ ၼိပ်ႉပၢၼ်ႇ သၵ်းၵမ်းလူၺ်ႈတႃႉၼေႃႈ။